မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 29၊ 7 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၵၼ်ၼႃႈ။ ဢၼ်ၼၼ်ႉသုတ်းၵေႃႈ ယၢမ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ ၼႂ်းမိူင်းတႆးပွတ်းၵၢင်ႁဝ်းၶႃႈ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ လွင်ႈတၢင်းတေပဵၼ်မႃးၸိူင်ႉႁိုဝ်ၼၼ်ႉတႄႉ တေၵဵဝ်ႇၵပ်းလူၺ်ႈ SSPP လႄႈ ၸုမ်းသိုၵ်းဝႃႉ UWSA ၼၼ်ႉၵမ်းသိုဝ်ႈ ၼႆၶႃႈၼေႃႈ။ ၵူၺ်းၵႃႈ ၵမ်းၼႆႉ ၶႃႈႁဝ်းတေလၢတ်ႈၼႄၸိူင်ႉႁိုဝ်လႃႇၼႆ ဢၼ်ၼႆႉၵေႃႈ ၼွင်ႇတႃႉ ၽၢႆႇတၢင်း RCSS ၶဝ်ဢိတ်းၼိုင်ႈၶႃႈ။ လွင်ႈတၢင်းဢၼ်ၽႅၼ်ၵၢၼ်မၢၼ်ႈ ဝၢင်းၽႅၼ်တႃႇတေၶဝ်ႈႁုပ်ႈသိမ်း ၼႂ်းၼႃႈတီႈ RCSS လႄႈ တႃႇတေပိုတ်ႇသဵၼ်ႈတၢင်းႁူဝ်မိူင်း မိူၼ်ၸိူင်ႉၼင်ႇ ၸုမ်းသိုၵ်းမၢၼ်ႈ ၸုမ်းသိုၵ်းပျီႇသူႉၸိတ်ႉၶဝ် ၸိူဝ်းၼႆႉ ၶႃႈႁဝ်းပဵၼ်ဢၼ်ၼွင်ႇတႃႉမႆႈၸႂ် ပုၼ်ႈတႃႇ RCSS ပွတ်းၸၢၼ်းႁဝ်းၶႃႈတႄႉတႄႉ။ ၵွပ်ႈပိူဝ်ႈသင်ၼႆ ၼႂ်းဝၼ်းထီႉ 26၊ မိူဝ်ႈၼႂ်းဝၼ်းထီႉ 26၊ 7 လိူၼ် ပီ 2026 ၼၼ်ႉ သိုၵ်းဝႃႉ UWSA မီးၽႅၼ်ၵၢၼ်သင်သေ တႃႇတေထူဝ်းသိုၵ်းၶဝ်ႈထႅင်ႈပွတ်းၸၢၼ်း ဢၼ်တီႈၶဝ်လႆႈႁၢင်ႈႁႅၼ်း သိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP သေ ၶဝ်ႈမႃးတၢင်းၸႄႈဝဵင်းၵေးသီး လူင်းမႃးတၢင်းဝၢၼ်ႈၽိူင်း။ သိုၵ်းဝႃႉၶဝ် လူင်းမႃးတၢင်းဝၢၼ်ႈၽိူင်း ၼွင်သွမ်း မိူင်းၵိုင် ဝၢၼ်ႈယိူင်းၼႆႉ ၼမ်ၼႃႇယဝ်ႉၼႆဢေႃႈ။ ၵူၼ်းၼႂ်းပိုၼ်ႉတီႈၶဝ် လၢတ်ႈမႃးၼင်ႇၼႆၶႃႈ။ ၵွပ်ႈပိူဝ်ႈသင်ၼႆ ဢၼ်ၸွမ်းၼႆႉ ပွတ်းႁွင်ႇၼႆႉ ၶဝ်တေႁႂ်ႈမၼ်းလွတ်ႈသေ ၸုမ်းၵျႃးၽႅၼ်ႉၶႃႈ။ မိူၼ်ၸိူင်ႉၼင်ႇ ဢၼ်ၶဝ်တေဢဝ်ယၢႆႉဢဝ်ၸုမ်းၵျႃးၽႅၼ်ႉၼႆႉ မႃးပွႆႇဝႆႉၸွမ်းၶႅပ်ႇမိူင်းတႆးပွတ်းၸၢၼ်း ႁိုဝ်ဢမ်ႇၼၼ် ၸွမ်းလႅၼ်လိၼ်ၼႄၸပ်း ဢၼ်သိုၵ်း SSPP လႄႈ ၶူဝ်းၶဵဝ် သိုၵ်း SSPP ၶူဝ်းၶဵဝ်လႄႈ ၸုမ်းသိုၵ်းၶူဝ်းလၢႆး ယူႇၸမ်ၵၼ်ၼၼ်ႉ တေဢဝ်ၸုမ်းၵျႃးၽႅၼ်ႉၸိူဝ်းၼႆႉ မႃးပွႆႇၸွမ်းၼႄၸပ်းၸိူဝ်းၼႆႉသေ တႃႇတေႁႃတၢင်းၽိတ်းၶူဝ်းလၢႆးၼၼ်ႉၼႆ ၼႂ်းၸုမ်းသိုၵ်းဝႃႉ UWSA လႄႈ သိုၵ်းမၢၼ်ႈ ႁူမ်ႈၵၼ်သေ တႃႇတေယႃႉတဝ် ႁႂ်ႈ RCSS ပေႃးလႆႈတႅၵ်ႇလႄႈ လႆႈပၢႆႈၵႂႃႇထႅင်ႈၼၼ်ႉၼႆ ဢၼ်ၼႆႉ ၶႂ်ႈၽၢၵ်ႇထိုင် RCSS ႁဝ်းၶႃႈ သတိတူဝ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၵွပ်ႈပိူဝ်ႈသင် ၶႃႈႁဝ်းၸၢႆးဝၼ်း လႆႈႁူႉမႃးၸိူင်ႉၼႆလႃႇ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ဢၼ်ၼႆႉ မၼ်းမီးမႃးတင်းၼမ်တင်းလၢႆလႄႈ ၵွပ်ႈပိူဝ်ႈဝႃႈသင် ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼၼ်ႉ မၼ်းပႃးလူၺ်ႈ ၸုမ်းၶူဝ်းၶဵဝ် SSPP ႁဝ်းၶႃႈ လႆႈၶၢႆဢႃႇၼႃႇ လႆႈၶၢႆသၢၵ်ႈသေႇ သရေႇၼႃႈတႃ ဢၼ်တီႈ ၶူဝ်းသိုၵ်း SSPP ၼၼ်ႉ ၶၢႆပၼ်သိုၵ်းဝႃႉ ၶႂ်ႈႁဵတ်းသင်ၵေႃႈႁဵတ်း ၶႂ်ႈဢဝ်ၵႂႃႇတၢင်းလႂ်ၵေႃႈဢဝ်ၵႂႃႇ ၶႂ်ႈဢဝ်ၸိုဝ်ႈသဵင် SSPP လူႉတင်းပိုၵ်းၵေႃႈ ၵူၼ်းသိုၵ်းၼႂ်းမုၵ်ႉၸုမ်း SSPP ႁူႉႁၼ်ၸွမ်းသေဢမ်ႇၵႃး ၵမ်းၼႆႉသမ်ႉ တေႁဵတ်းႁႂ်ႈႁဝ်းႁႃးပီႈၼွင်ႉ ၽိတ်းမေႃးၵၼ်ထႅင်ႈၼႆၼၼ်ႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ တေဝႆႉၵႃႈၶၼ်တႆးႁဝ်းၶႃႈ ၼမ်တၢၼ်ႇႁိုဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈတေဝႆႉၵႃႈၶၼ်တႆးႁဝ်းၶႃႈၼၼ်ႉ ဢမ်ႇၸႂ်ႈၵူၼ်းၽၵ်းၵႃႈၵူၼ်းမိူင်းၵူၺ်းၶႃႈ။ တပ်ႉသိုၵ်းဢၼ်ပႅၵ်ႇၵွင်ႈၼၼ်ႉ လီလႆႈလမ်ႇလွင်ႈလႄႈ သမ်ၶၼ်းသေပိူၼ်ႈၶႃႈ။ ၵွပ်ႈဝႃႈ လမ်ႇလွင်ႈလႄႈ သမ်ၶၼ်းသေပိူၼ်ႈ ဢၼ်ဝႃႈၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ ပီႈၼွင်ႉၶဝ် ထွမ်ႇၵတ်ႉၵတ်ႉၶႃႈၼႃႈ။ ယိပ်းၵွင်ႈသေ ဢမ်ႇဢွၼ်ႁူဝ်ထူဝ်းၼႃႈၵူၼ်းမိူင်းလႆႈ၊ ယိပ်းၵွင်ႈသေ ပႅၵ်ႇၵွင်ႈသေ ဢမ်ႇဢွၼ်ႁူဝ်ၸုမ်းသင်ႇၶႃႇႁိူဝ်ႈႁိူင်းလႆႈ၊ ယိပ်းၵွင်ႈသေ ဢမ်ႇႁဵတ်းႁႂ်ႈသႃႇသၼႃႇ ပိူင်သႂ်လႆႈ။ ဢၼ်ၼႆႉပွင်ႇဝႃႈ ပဵၼ်ၸုမ်းသိုၵ်းဢၼ်ယႃႉဝၢၼ်ႈယႃႉမိူင်း ယႃႉၸိူဝ်ႉယႃႉၶိူဝ်းၼၼ်ႉၵူၺ်းၶႃႈ။ ၵမ်းၼႆႉ ဢၼ်တီႈသိုၵ်းဝႃႉ UWSA သႂ်ႇသိူဝ်ႈၶူဝ်းသိုၵ်း SSPP သေ လူင်းမႃးပွတ်းၼႆႉ ထႅမ်မႃးပွတ်းလၢႆးၶႃႈ ဝၢၼ်ႈယိူင်း မိူင်း တၢင်းမိူင်းၸႄႈဝဵင်းလွၵ်ႉၸွၵ်ႇ ၸႃႉၵႂႃႇၸိူဝ်းၼႆႉ တေဢဝ်ၸုမ်းၵျႃးၽႅၼ်ႉ မိူင်းတႆးပွတ်းႁွင်ႇ ၶဝ်ႈမႃးပွတ်းၵၢင် လႄႈ ပွတ်းၸၢၼ်းၼႆႉ ထႅင်ႈတင်းၼမ်။ ဢၼ်ၼႆႉပွင်ႇဝႃႈ ၽႂ်တေႁူမ်ႈမိုဝ်းၽႂ် ၽႂ်တေဢဝ်ၸုမ်းၵျႃးၽႅၼ်ႉၸုမ်းလႂ်ၵႂႃႇ တူၺ်းထိုင်ဢၼ်ဝႃႈၼၼ်ႉ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလူး။ ၸွင်ႇတေလႅပ်ႈပႃးၵူၼ်းမိူင်းၶႃႈႁႃႉ ဢၼ်လႆႈၵိၼ်ၸွမ်း။ သင်ဝႃႈၵူၼ်းမိူင်းလႆႈၵိၼ်ၸွမ်းသေတႃႉၼႆ ၸႃႉဢၼ်ပဵၼ်မႄႈမွၵ်ႇယႃႈၼၼ်ႉတႄႉ ၶႃႈႁဝ်းယုမ်ႇယမ်ဝႃႈ လႆႈၵိၼ်တဵမ်ႁူဝ်ပၢၵ်ႇၶႃႈၼႃႈ၊ လႆႈၵိၼ်တဵမ်ႁူဝ်ပၢၵ်ႇ။ ၵွပ်ႈပိူဝ်ႈသင်လႄႈ လႆႈၵိၼ်တဵမ်ႁူဝ်ပၢၵ်ႇဢႃႈ၊ ၵွပ်ႈပိူဝ်ႈဝႃႈ ၼၢင်းယိင်းၸိူဝ်းၼႆႉၼႆႉ ၶဝ်မႃးၶၢႆၶွင် ၶဝ်မႃးၶၢႆဢႅပ်ႇပႃမူၵ်းၶဝ် ၸႃႉၵႂႃႇၸိူဝ်းၼႆႉလႄႈ တေလႆႈၵိၼ်ၸွမ်း ၸုမ်းၵျႃးၽႅၼ်ႉၼၼ်ႉၵေႃႈ မီးတင်းၼမ်။ ဢၼ်ၼႆႉ ၶႃႈႁဝ်းတေလၢတ်ႈၼႄဝႆႉၶႃႈ။ ၼႂ်းၸုမ်းၵျႃးၽႅၼ်ႉၼႆႉ မိူဝ်ႈလဵဝ်ၼႆႉ သမ်ႉမီးဝႆႉပႃး ၸိူဝ်ႉဢဵတ်ႇ။ ၸိူဝ်ႉဢဵတ်ႇၼႆႉ မၼ်းမႃးတီႈမိူင်းၶႄႇၵေႃႈၼမ် တၢင်းမိူင်းထႆးၵေႃႈ ဢွၵ်ႇမႃးၼမ် ဢၼ်ပိူၼ်ႈတႄႉ ဢၼ်ပိူၼ်ႈဝႃႈ မေႃပိူၼ်ႈဢွၵ်ႇမႃးထတ်းသၢင် သြႃႇဝုၼ်ႇၶဝ် ဢွၵ်ႇမႃးထတ်းသၢင်ၼၼ်ႉ မီးၵူႈဝၼ်းၶႃႈ တိတ်းၸပ်းၵူႈဝၼ်းၼႆ။ ဢၼ်ၼႆႉမၼ်းပွင်ႇဝႃႈ ပေႃးဢမ်ႇမေႃႁႄႉၵင်ႈ သမ်ႉဝူၼ်ႉဝႃႈ ဢေႃႈ ဢၼ်ၼႆႉႁဝ်းသမ်ႉယႃႈႁႄႉၵင်ႈသၼ်ႇထေႇလၢႆလၢႆၵူၺ်း ႁဝ်းဢမ်ႇလႆႈၸပ်းဢဵတ်ႇ ႁဝ်းဢမ်ႇလႆႈၸပ်းၸိူဝ်ႉ HIV ႁိုဝ် ၸိူင်ႉၵႃႈၸိူဝ်းၼႆႉ ၼၢင်းယိင်းတႆးႁဝ်း တေႁဵတ်းႁႂ်ႈမိူင်းတႆးႁဝ်းၶႃႈၵွတ်ႇၽၢၼ် တေႁဵတ်းႁႂ်ႈၵူၼ်းၸၢႆးတႆးႁဝ်းၶႃႈၵမ်ႈၽွင်ႈၼၼ်ႉ လူႉႁၢႆတၢႆၵႂႃႇ ၸွမ်းငဝ်းလၢႆးပိူင်ပဵၼ်ဢဵတ်ႇၼႆႉၵေႃႈပဵၼ်လႆႈၼႆ။ မိူဝ်ႈလဵဝ်ၼႆႉ ဢၼ်ၸုမ်းၵျႃးၽႅၼ်ႉၶဝ်ယူႇဝႆႉတီႈလႂ် SSPP ၶဝ်ယူႇဝႆႉတီႈလႂ် လႄႈ ၼၢင်းယိင်းဢၼ်ၶၢႆ ဢၼ်ပဵၼ်ၼႄမွၵ်ႇယႃႈၼၼ်ႉ ၵႂႃႇၶၢႆဝႆႉတီႈလႂ်ၼႆႉ ၶဝ်ႁူႉၵၼ်မူတ်းၶႃႈသေၼႆႉ ၼႃႈ ၶဝ်ႁူႉၵၼ်မူတ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႂ်ႈၽၢၵ်ႇၾၢင်ႉထိုင်ၵူၼ်းၸၢႆးႁဝ်းၶႃႈဢိတ်းၼိုင်ႈ။ မႄႈယိင်းၼႃႈတႃလီ မႄႈယိင်းႁၢင်ႈလီႁၢင်ႈလဝ်းၼႆႉ ႁဝ်းဢမ်ႇလီဝႆႉၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၼိုင်ႈ မၼ်းႁၢင်ႈလီတၢၼ်ႇႁိုဝ်ၵေႃႈ ၼိုင်ႈ ၶွင်မၼ်း ပႃမူၵ်းမၼ်းၼၼ်ႉ တိုၼ်းယွၵ်းယွႆးၵွႆၽီ မိူၼ်ၸိူင်ႉၼင်ႇပိူၼ်ႈသိၵ်ႇတွင်ၵူၺ်ႈၼၼ်ႉၶႃႈယဝ်ႉ။ ဢၼ်ၼႆႉလၢတ်ႈသိုဝ်ႈသိုဝ်ႈၶႃႈၼႃႈ ဢမ်ႇၸႂ်ႈလၢတ်ႈလဵၼ်ႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်ၵဵဝ်ႇၵပ်းၸုမ်းၵျႃးၽႅၼ်ႉၼႆႉ မၼ်းပဵၼ်ၸုမ်းသိုၵ်းလုၵ်ႉၽိုၼ်ႉလႄႈ သိုၵ်းမၢၼ်ႈသိုၵ်းၶႄႇၶဝ် တႃႇတေဝၢင်းၽႅၼ်မႄး ႁႂ်ႈ RCSS ၼၼ်ႉ ၵွႆၵမ်းသိုဝ်ႈ။ ၵွပ်ႈပိူဝ်ႈသင် ၼႂ်းပွတ်းတွၼ်ႈၼၼ်ႉ ပွတ်းတွၼ်ႈၼႆႉ တေႁဵတ်းၵၢၼ်ပၢႆးမၢၵ်ႈမီးတႄႉတႄႉၵေႃႈ ၼႆႉမၼ်းပဵၼ်ၸမ်ၼႃႈတီႈ RCSS လႄႈ ဢမ်ႇပေႃးလွတ်ႈၽေးလီၼႆ ၼင်ႇႁိုဝ် RCSS တေၵွႆၼၼ်ႉ ၶဝ်ၸိူဝ်းၼႆႉ တိုၼ်းတေၵဝ်းထႅင်ႈတင်းၼမ် ၼႃႈ ၶဝ်ၸိူဝ်းၼၼ်ႉ တိုၼ်းတေၵဝ်းထႅင်ႈတင်းၼမ်။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၾၢင်ႉထိုင် ပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈၸဝ်ႈၵူႈၶုၼ်ၵူႈၼၢင်း မိူင်းတႆးပွတ်းႁွင်ႇ တေႃႇထိုင်ပွတ်းၸၢၼ်းၼႆႉ ပိူၼ်ႈၵဝ်းႁဝ်း တေယွၵ်းယွႆးၵွႆၽီမၼ်းမူတ်းယဝ်ႉ။ ပေႃးႁဝ်းတိုၵ်ႉယုမ်ႇယမ်ဝႃႈ သိုၵ်းၶူဝ်းၶဵဝ်ၼႆႉ ပဵၼ်သိုၵ်းတႆးႁဝ်းဢိူဝ်ႈၼႆတႄႉ ႁဝ်းၶႃႈၵူၼ်းမိူင်း ပဵၼ်ၵူၼ်းငိူဝ်ႈ ဢၼ်ဢမ်ႇမေႃလဵပ်ႈႁဵၼ်းၼၼ်ႉ ၵေႃႉၼိုင်ႈၵူၺ်းၼႆၶႃႈ။ ဢၼ်ၼႆႉ ၶႃႈႁဝ်းလၢတ်ႈသိုဝ်ႈသိုဝ်ႈၶႃႈ။ ၵွပ်ႈပိူဝ်ႈသင် ၶႃႈႁူႉႁၼ်မႃးၸွမ်းၸိူင်ႉၼႆလႃႇၼႆ ၸႃႉဢၼ်ပဵၼ်ၸႂ်သိုၵ်းၶူဝ်းၶဵဝ်လႄႈ ဢၼ်ပဵၼ်ၶီႈၶႃႈသိုၵ်းၶူဝ်းၶဵဝ်ယူႇၸိူဝ်းၼႆႉၵေႃႈ ၶဝ်ၵေႃႈႁႃလဵင်ႉတွင်ႉၶဝ်ၵႂႃႇ ဝၼ်းလႂ်ဝၼ်းၼၼ်ႉ ပဵၼ်လုၵ်ႈလဵင်ႉပိူၼ်ႈၵူၺ်းၼင်ႇၵဝ်ႇ သမ်ႉဝႃႈၽိတ်းၸႂ်တႅၼ်း တၢင်တႅၼ်းၶူဝ်းၶဵဝ်ဝႃႈ ဢမ်ႇမေႃလဵပ်ႈႁဵၼ်းတူၺ်းၼႂ်းတပ်ႉသိုၵ်း ဢမ်ႇမေႃလဵပ်ႈႁဵၼ်းတူၺ်းၽၢႆႇၵၢၼ်မိူင်းၸိူဝ်းၼႆႉႁေ မႃးၸႂ်ႉလမ် တေႃးသလႃႇၶႃႈႁဝ်းၸၢႆးဝၼ်းၼၼ်ႉ ၶႃႈႁဝ်းပေႉလီဢၢႆပိူၼ်ႈတႅၼ်းသူၼႆၶႃႈၼေႃႈ။ ၵမ်ႈၽွင်ႈသမ်ႉဝႃႈ မႂ်းလၢတ်ႈၵႂၢမ်းတႆးဢမ်ႇပီႇ ဢၼ်ဝႃႈ မႂ်းမႃးလၢတ်ႈၶႅင်ႇၵၼ်တင်းၵဝ်ၶႃႈၵေႃႈလႆႈၶႃႈၼႃႈ၊ ၽွမ်ႉတႃႇတေလၢတ်ႈၶႅင်ႇတင်းမႂ်းတႃႇသေႇၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်တီႈသိုၵ်းၸုမ်းၵျႃးၽႅၼ်ႉ ဢၼ်တီႈယၢႆႉလူင်းမႃး ပွတ်းၸၢၼ်းၼႆႉ မိူဝ်ႈလဵဝ် တိုၵ်ႉတေမႃးတူၺ်းၸွမ်းငဝ်းလၢႆးပိူင်ပဵၼ် ဢၼ် RCSS လႄႈ SSPP ဢိူမ်ႈၸမ်ၵၼ်ၼၼ်ႉ သင်ဝႃႈဢဝ်ၸုမ်းၵျႃးၽႅၼ်ႉမႃးပွႆႇလႆႈ ပေႃးၼႆၸိုင် ၵမ်းၼႆႉ ၽၢႆႇတၢင်းဝႃႉ ၽၢႆႇတၢင်းသိုၵ်းၶူဝ်းၶဵဝ် ၽၢႆႇတၢင်းသိုၵ်းမၢၼ်ႈ တေသႂ်ႇၺၢၼ်ႇၵၼ်ဝႃႈ ဢေႃႈ တီႈၼႆႈႁဝ်းထွႆယဝ်ႉလူးၼႆႉ၊ တီႈၼႆႈပဵၼ်ၼႃႈတီႈ RCSS ၵုမ်းၵမ်ဢိူဝ်ႈ၊ ၽၢႆႇၶူဝ်းလၢႆးၶဝ်ၵုမ်းၵမ်ဢိူဝ်ႈၼႆ။ ဢႃႇယႃႇ မၢၼ်ႈၼႆႉသမ်ႉ မၢၼ်ႈတင်းဝႃႉ SSPP ၶဝ်တေၶဝ်ႈမႃးတီႉၺွပ်းၸုမ်းၵျႃးၽႅၼ်ႉၼႆႉ ၼႆၼႃႇဝႃႈ ၸုမ်းသိုၵ်းၶူဝ်းလၢႆး ဢမ်ႇဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉ။ ၼႆၼႃႇ ၸုမ်းသိုၵ်းၶူဝ်းလၢႆးဝႃႈ ဢမ်ႇဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉ ဢမ်ႇလဵင်ႉၵျႃးၽႅၼ်ႉဝႃႈၼႆ။ ဢၼ်ၼႆႉ ႁဝ်းၶဝ်ႈႁုပ်ႈသိမ်းတီႈလႆႈၵႂႃႇ ၵူၼ်းၼႂ်းၼႃႈတီႈ ၸုမ်းၵျႃးၽႅၼ်ႉၼႂ်းၼႃႈတီႈ RCSS ၵုမ်းၵမ်ၼႆလူးၼႆ။ ဢၼ်ၼႆႉပဵၼ်ၽႅၼ်ၵၢၼ်ၶဝ်တင်းပိုၵ်းၵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ RCSS ႁဝ်းႁူႉႁၼ်ၸွမ်းႁိုဝ် ဢမ်ႇႁူႉႁၼ်ၸွမ်းၼႆၼၼ်ႉ ၵဝ်ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈဝႆႉၸႂ်ၵူၼ်းမိူင်းသေတႃႉ ၵူၺ်းၵႃႈ ၵူၼ်းမိူင်းၵေႃႈ ပိုင်ႈဢိင်ၸႂ်ယႂ်ႇႁဝ်း။ ပေႃးဝႃႈႁဝ်းဝႆႉသတိ လူမ်လၢမ်ၼႃႇ ပေႃးၼႆၸိုင် ဢၼ်တေလၼ်ႇၶဝ်ႈမႃးၼၼ်ႉ ၸုမ်းၵျႃးၽႅၼ်ႉ ဢၼ်ဝႃႈၼႆႉ မၼ်းမႃးငၢႆႈဢိတ်းၼိုင်ႈၵူၺ်းၶႃႈၼႃႇ။ ပေႃးဝႃႈၵွႆထႅင်ႈ ပေႃးဝႃႈၸုမ်း RCSS လႆႈလီဝႃႈ ဢမ်ႇလီပဵၼ် RCSS ၼႆႉ ဢမ်ႇမီးဢဝ် ပေႃးၼႆၸိုင် ယႃႇပေလၢတ်ႈဝႃႈၶႃႈ တႆးၸိူဝ်ႉၶိူဝ်းယႂ်ႇ ဢမ်ႇမီးဢဝ်ၶႃႈ။ ၵွႆၶီမၼ်းမူတ်းဢႃႈ ၵွႆၽီၶီလိင်းမၼ်းမူတ်းယဝ်ႉ ပေႃး RCSS ၼႆႉ ဢမ်ႇမီး။ ၵူၺ်းၵႃႈ ထႅင်ႈလွင်ႈၼိုင်ႈၵေႃႈ ဢၼ်တီႈ SSPP ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ၶၢႆၵႅၼ်ႇၽႅၼ်ႇလိၼ်မဵဝ်းလဵဝ်ၶႃႈ။ ၶၢႆၵိၼ်ဝိၺိၺ်ႇၽၼ်ငဝ်း ပူႇယႃႈတႃယၢႆးၶဝ် ဢၼ်ပူၼ်ႉမႃးၸိူဝ်းၼၼ်ႉၵွၼ်ႇၶႃႈဢေႃႈ။ ၶၢႆၵိၼ်မူတ်းမူတ်းၶႃႈ။ ၶၢႆၵိၼ်ဢသၢၵ်ႈဝိၺိၺ်ႇၽၼ်ငဝ်း ပူႇမွၼ်ႇဢၢႆးယႃႈၶဝ် ဢၼ်ပူၼ်ႉမႃးၼၼ်ႉသေဢမ်ႇၵႃး ၶၢႆၵိၼ်ပၢၼ်ၼင်လိၼ်မႄႈမိူင်းတႆးႁဝ်းၶႃႈ ပွတ်းႁွင်ႇၼႆႉ တေမူတ်းသဵင်ႈၵႂႃႇယဝ်ႉ။ သမ်ႉၶႂ်ႈမႃးၵဝ်းထႅင်ႈပွတ်းၸၢၼ်း။ ပေႃးၽဵင်ႇတၢင်းဝူၼ်ႉၵဝ်ၶႃႈ ၸၢႆးဝၼ်း ပဵၼ်ၵူၼ်းမိူင်းတႄႉ မိူၼ်ၸိူင်ႉၼင်ႇ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ၼႆႉၼႆႉ ပေႃးႁဝ်းမႃးတူၺ်းၸွမ်း ငဝ်းလၢႆးပိူင် ၽိုၵ်းၽႅၼ်ၵၢၼ်သိုၵ်းလႄႈ ၵဵပ်းပႅတ်ႈၼၼ်ႉ ဢမ်ႇယၢပ်ႇဢိတ်းၶႃႈ။ ၵူၺ်းၵႃႈဝႃႈ သူၸဝ်ႈဢမ်ႇၶႂ်ႈႁဵတ်းႁိုဝ် ဢမ်ႇၼၼ် တိုၵ်ႉဝူၼ်ႉဝႃႈ ႁဝ်းပဵၼ်ပီႈၼွင်ႉတႆး ႁဝ်းပဵၼ်ၼိူဝ်ႉလိူတ်ႈလဵဝ်ၵၼ်ႁိုဝ်ၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ သင်ဝႃႈမၼ်းပဵၼ်လႆႈတႄႉ မိူၼ်ၸိူင်ႉၼင်ႇ ဢၼ်လၢတ်ႈမႃးယူႇၸိူဝ်းၼႆႉတႄႉ ၶႃႈႁဝ်းဝူၼ်ႉဝႃႈ ၶဝ်ဢမ်ႇၸႂ်ႈတႆးဢႃႈ။ ၶဝ်ၵိၼ်ၶဝ်ႈတႆး ႁဵတ်းၵၢၼ်ပိူၼ်ႈဢႃႈ။ ဢၼ်ႁဵတ်းၵၢၼ်ပိူၼ်ႈၼၼ်ႉ ႁပ်ႉၽွၵ်ႈၸီႉသင်ႇတီႈပိူၼ်ႈ ၶိုၼ်းမႃးပေႉၵိၼ်တႆးၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်လွင်ႈတၢင်းၶူဝ်းၶဵဝ်လႄႈဝႃႈ ၽႅၼ်ၵၢၼ်တႃႇတေၵႃႉယႃႈလႄႈ ၸုမ်းၵျႃးၽႅၼ်ႉ ၵႃႉၶၢႆၵူၼ်းၸႃႉၵႂႃႇၸိူဝ်းၼႆႉ လႆႈႁၼ်တင်းၼမ်တင်းလၢႆၶႃႈၼႃႈ။ ၵမ်းၼႆႉ ဢဝ်ၶိုၼ်းမႃးတူၺ်းၸွမ်း ငဝ်းလၢႆးပိူင်ပဵၼ် ဢၼ်တီႈပွတ်းဢွၵ်ႇၶူင်းႁဝ်းၶႃႈ။ ပွတ်းဢွၵ်ႇၶူင်းၼႆႉသမ်ႉ သိုၵ်းမၢၼ်ႈၶဝ်ၵဝ်းၶႃႈ။ သိုၵ်းမၢၼ်ႈၶဝ်ၵဝ်းၼႆႉ ပေႃးဝႃႈ ၵၢင်ၶမ်ႈၵၢင်ၶိုၼ်းမႃးႁိုဝ် ဢမ်ႇၼၼ် လုၵ်ႈဢွၼ်ႇၸၢႆး ၵႂႃႇတႃႈပႆတၢင်းၸိူဝ်းၼႆႉ သိုၵ်းမၢၼ်ႈၶဝ်တေဢဝ် ၺွပ်းဢဝ်ၵႂႃႇႁဵတ်းသိုၵ်းမၢၼ်ႈ ၵႂႃႇသွၼ်ၵၢၼ်သိုၵ်း မိူၼ်ၸိူင်ႉၼင်ႇ တီႈၸႄႈဝဵင်းၵဵင်းတုင် ဢၼ်ၼႆႉၶႃႈ။ သူၸဝ်ႈၶိုၼ်းမႃးဝူၼ်ႉတူၺ်းၶႃႈလူး။ ၽႅၼ်ၵၢၼ်ၸိူဝ်းၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈၽဵဝ်ႈတႆးႁဝ်း ၽဵဝ်ႈၸိူဝ်ႉၶိူဝ်းႁဝ်းယူႇယဝ်ႉ။ သူၸဝ်ႈသမ်ႉတေၶႂ်ႈဝႃႈၸိူင်ႉႁိုဝ်ၶႃႈလႃႇ။ လွၵ်းလၢႆးပိူင်ပဵၼ်ၸိူဝ်းၼႆႉ ႁဝ်းၼင်ႇၵၼ်ၵေႃႈၽဵဝ်ႈမူၺ်ႉၵၼ်၊ ပိူၼ်ႈသမ်ႉမႃးႁူမ်ႈမိုဝ်းႁဝ်းႁေ ႁဝ်းပိူၼ်ႈဢမ်ႇႁၼ်တၢင်း ပိူၼ်ႈသမ်ႉမႃးဢဝ် ႁဝ်းပဵၼ်ၵူၼ်းထူဝ်းတၢင်းသေ ဢွၼ်ပိူၼ်ႈတဝ်ၼႆႉ လႆႈဝႃႈ ဢၢႆႈလႅတ်းထႃႉဢၢႆႈငိူဝ်ႈၼႆႉ ၶိုၼ်းဝူၼ်ႉတူၺ်းၶႃႈၼႃႈ။ ယႃႇပေၽိတ်းၸႂ်ၶႃႈ လွင်ႈၼႆႉ။ ဢေႃႈၶႃႈ ၽၢႆႇဢွၵ်ႇၶူင်းၵေႃႈ သိုၵ်းမၢၼ်ႈတဵၵ်းၵဵပ်းသိုၵ်းမႂ်ႇ ဢဝ်လုၵ်ႈလၢၼ်ၸိူဝ်ႉၶိူဝ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇႁဵတ်းသိုၵ်းသေ တႃႇတေတိုၵ်းၶိုၼ်းၸၢဝ်းၶိူဝ်းတူဝ်ၸဝ်ႈၵဝ်ႇ။ ၽၢႆႇတၢင်းႁွင်ႇၵေႃႈ သိုၵ်းၶႄႇၵူဝ်းၵၢင်ႉ ဝိပ်ႇငႅၼ်းၵဵပ်းသိုၵ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး ပၼ်သိုၵ်းပိူၼ်ႈမႃးတဵၵ်းတဵင် ဢထမ်ႇမ ၵူႈမဵဝ်းမဵဝ်း ၵူႈသမ်ႇသႅၼ်းပိူင်။ ဢၢႆႈႁူဝ်ၶဵဝ် မႅင်းမူၼ်းတွမ်ၶီႈ ဢမ်ႇမီးသင်လီတႄႉတႄႉ လိူဝ်သေပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇမီးသင်။ ၵွပ်ႈပိူဝ်ႈဝႃႈ တၢင်းႁဵတ်းၶဝ်ၼၼ်ႉ ဢၼ်ပိူၼ်ႈဝႃႈ မႃတဝ်ထိူၼ်ႇ တင်းၸၢင်ႈၺႃးပၢင်တၢႆး။ ၵူၺ်းၵႃႈ ပေႃးဝႃႈၸိူင်ႉၼင်ႇ ၶူဝ်းၶဵဝ်ၼႆႉ ၵႂၢႆးထႆၼႃးယူႇ ၵႂၢႆးထႆၼႃးတမ်ႉဢမ်ႇပၼ် ၸဝ်ႈမၼ်းတမ်ႉဢမ်ႇဢွႆႇၵိူဝ်။ ၵူၺ်းၵႃႈ မၼ်းလႆႈလႅမ်းၽိူဝ် ဝႂ်မႆႉတွင်ႁႅင်ႈဢွၼ်ႇ ၵူၺ်းၵေႃႈ မၼ်းဝူၼ်ႉဝႃႈ မၼ်းၵတ်ႉၶႅၼ်ႇ။ ၵူၺ်းၵႃႈ ဢၼ်မၼ်းၵတ်ႉၶႅၼ်ႇၼၼ်ႉ ဢမ်ႇၸႂ်ႈလႅၼ်ႈတႅၼ်ႇ ပုၼ်ႈတႃႇၵႅတ်ႇၶႄၽႅၼ်ႇလိၼ်။ ဢၼ်မၼ်းၶႅၼ်ႇၼၼ်ႉ ပုၼ်ႈတႃႇတေပႂ်ႉပေႃႉထုပ်ႉတႅၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပေႃးလႆႈ လိူတ်ႈဢွၵ်ႇယၢင်တႅၵ်ႇ ၸႃႉၵႂႃႇၸိူဝ်းၼႆႉသေ ၶိုၼ်းဢဝ် ဝီႇတီႇဢူဝ်ႇ ဢၼ်တီႈထၢႆႇဝႆႉၸိူဝ်းၼၼ်ႉ မႃးတၢင်ႇလူင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ မီးဝႆႉတင်းၼမ်တင်းလၢႆ။ ဢသၢၵ်ႈသၢႆၸႂ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼၼ်ႉ မၼ်းဢမ်ႇထုၵ်ႇလီယူႇ ပႃႈတႂ်ႈၵုမ်းၵမ် သိုၵ်းၶူဝ်းၶဵဝ်ၼၼ်ႉသေဢိတ်းၵွၼ်ႇယဝ်ႉ။ သိုၵ်းၶူဝ်းၶဵဝ်ဢၼ်ဝႃႈၼႆႉ ပဵၼ်သိုၵ်းဢၼ်ၸၼ်ႉတႅမ်ႇသေပိူၼ်ႈ ၼႂ်းၽႅၼ်ႇလိၼ်မိူင်းႁူမ်ႈတုမ်တႄႉတႄႉယဝ်ႉ။ မိူၼ်ၸိူင်ႉၼင်ႇ မၢၼ်ႈၵေႃႈၵဵပ်းဢဝ်တႆး၊ သိုၵ်းၶႄႇၵူဝ်းၵၢင်ႉၵေႃႈၵဵပ်းဢဝ်လုၵ်ႈလၢၼ်တႆး၊ သိုၵ်းဝႃႉၵေႃႈၵဵပ်းဢဝ်လုၵ်ႈလၢၼ်တႆး၊ သိုၵ်းဝၢၼ်ႈႁႆးၵေႃႈၵဵပ်းဢဝ်လုၵ်ႈလၢၼ်တႆး။ ၵွပ်ႈပိူဝ်ႈၼႆလႄႈ ဢၼ်ငိုဝ်ႈငႃႉသေပိူၼ်ႈ တေပဵၼ်သိုၵ်းၽႂ် တမ်ႇပေႃးဢမ်ႇၸႂ်ႈသိုၵ်းဝၢၼ်ႈႁႆးၼႆၼၼ်ႉ ႁဝ်းတေလၢတ်ႈဝႃႈ ၸုမ်းလႂ်ငိုဝ်ႈလႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၸုမ်းသိုၵ်းဢၼ်ငိုဝ်ႈသေပိူၼ်ႈၼႆႉ တေပဵၼ်ၸုမ်းဢၢႆႈၶဵဝ်ၶဝ်ၼၼ်ႉၵမ်းသိုဝ်ႈ။ ၽၢႆႇလႂ်တဵၵ်းတဵင်ၸီႉသင်ႇမႃးၵေႃႈ ၵႃႈလႆႈႁဵတ်းၸွမ်း၊ ၽၢႆႇသိုၵ်းမၢၼ်ႈတဵင်မႃးၵေႃႈ ၵႃႈလႆႈႁဵတ်းၸွမ်း၊ ၽၢႆႇသိုၵ်းၵူဝ်းၵၢင်ႉလၢတ်ႈၵေႃႈ တိုၼ်းတေလႆႈဢေႃႈၸဝ်ႈဢေႃႈၶႃႈ။ သိုၵ်းဝႃႉ UWSA ဢဝ်ၶွၼ်ႉသေၵေႃႈ တၢင်းဢုင်တၢင်းမိုၼ်ႈၵေႃႈ ၵႃႈလႆႈလႅၼ်ႈယူႇၼၼ်ႉယဝ်ႉ။ တေၸၢင်ႈႁဵတ်းႁိုဝ်ၶႃႈလႃႇ ပီႈၸၢႆးဝၼ်းဝႃႈ ၼႆၶႃႈၼေႃႈ။ ဢၼ်ၼႆႉ ၶႅမ်ႉလႅပ်ႈတႄႉတႄႉၶႃႈ။ ၽူႈသူင်ႇၶၢဝ်ႇၶႃႈႁဝ်း ပဵၼ်ဢၼ်မေႃထတ်းသၢင်လႄႈ ဢဝ်ၵႂၢမ်းဢၼ်ၼႆႉ မႃးတၢင်ႇဝႆႉၼႆႉ ပဵၼ်ၶေႃႈၵႂၢမ်းဢၼ်ၶိုၵ်ႉလိုၵ်ႉလမ်ႇလွင်ႈ ပုၼ်ႈတႃႇၵေႃႉသိုၵ်းၵေႃႉႁၢၼ် ဢၼ်ဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉတႄႉတႄႉယူႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတႅမ်ႈတႃႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA တဵၵ်းဢထမ်ႇမၵဵပ်းသိုၵ်းမႂ်ႇ ၼႂ်းဝဵင်းလႃႈသဵဝ်ႈ။ ဝၼ်းထီႉ 24 7 လိူၼ် ပီ 2026 ၼေႃႇႁၢၼ် ၼႂ်းဝၢၼ်ႈၼႂ်းဢိူင်ႇ ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တဵၵ်းၶၢၼ်းယွမ်းၵဵပ်းသိုၵ်းမႂ်ႇထႅင်ႈသေ ပေႃးထိုင်မႃးၼႂ်းလိူၼ်ၸူႇလၢႆႇသဵင်ႈၼႆႉ ႁႂ်ႈၵူၼ်းလူင်ဝၢၼ်ႈဢိူင်ႇၶဝ် ၵဵပ်းလုၵ်ႈဝၢၼ်ႈၽႂ်မၼ်း သူင်ႇဢၢပ်ႈပၼ် တီႈသိုၵ်းၵူဝ်းၵၢင်ႉၼႆ လႆႈႁူႉၸွမ်းၶၢဝ်ႇပိုၼ်ႉတီႈ မီးၼင်ႇၼႆ။ တႄႇဢဝ်ၼႂ်းဝၼ်းထီႉ 1 7 လိူၼ် ပီ 2026 တေႃႇထိုင်ဝၼ်းထီႉ 17 လိူၼ် ပီ 2026 ၼၼ်ႉ ယူႇတီႈတပ်ႉသိုၵ်းၵူဝ်းၵၢင်ႉၶဝ် ၶဝ်ႈမႃးထိုင်ဝၢၼ်ႈၼႂ်းဢိူင်ႇသေ ၶၢၼ်းႁွင်ႉဢဝ်ၵူၼ်းဝၢၼ်ႈ ၼႂ်းပိုၼ်ႉတီႈၸႄႈဝဵင်းလႃႈသဵဝ်ႈ ႁဵတ်းပၢင်ၵုမ်ယွၼ်းၵဵပ်းသိုၵ်းမႂ်ႇထႅင်ႈဝႃႈၼႆ။ ၼႂ်းလိူၼ်ၸူႇလၢႆႇဝူင်ႈၼႆႉ တင်းသုတ်းၼၼ်ႉ တပ်ႉသိုၵ်းၵူဝ်းၵၢင်ႉၶဝ်ႈမႃးၼႂ်းဝၢၼ်ႈသေ ႁွင်ႉၵူၼ်းလူင်ဝၢၼ်ႈ ၼႂ်းပိုၼ်ႉတီႈၸႄႈဝဵင်းလႃႈသဵဝ်ႈ မိူၼ်ၼင်ႇ ဝၢၼ်ႈၼွင်ပေႃႉ၊ ဝၢၼ်ႈပွႆးလူင်၊ ၼမ်ႉၽၵ်းဢွတ်ႇ၊ ၶူဝ်လဵၵ်း၊ ဝၢၼ်ႈၵွင်းလူင်၊ ၼမ်ႉသွမ်ႇ၊ ၼမ်ႉမေႃႇသူမ်ႈ၊ ၶႂၢႆး၊ သူၼ်ၶၢႆး၊ သူၼ်ၶၢႆးပၢင်ၶမ်း ၸႃႉၵႂႃႇၸိူဝ်းၼႆႉ ႁဵတ်းပၢင်ၵုမ်သေ တဵၵ်းယွၼ်းၵဵပ်းသိုၵ်းမႂ်ႇဝႃႈၼႆ။ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ယွၼ်းသိုၵ်းမႂ်ႇ တီႈပၢင်ၵုမ်ၸိူင်ႉၼႆၼၼ်ႉ ဝၢၼ်ႈလႂ်ဝၢၼ်ႈၼိုင်ႈၼၼ်ႉ မၼ်းဢမ်ႇမိူၼ်ၵၼ် ပိူင်ႈၵၼ်ဝႆႉ။ မၢင်ဝၢၼ်ႈၶဝ်ယွၼ်းသွင်ၵေႃႉ တေႃႇထိုင်ပႅတ်ႇၵေႃႉ ဢိင်ၼိူဝ်ဝၢၼ်ႈလဵၵ်ႉဝၢၼ်ႈယႂ်ႇၼႆ လႅင်ႈၶၢဝ်ႇပိုၼ်ႉတီႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄဝႃႈ တီႈဢေႇသုတ်းမၼ်း ၶဝ်ယွၼ်းဢမ်ႇယွမ်းသွင်ၵေႃႉ။ တၢင်းႁဝ်းၼႆႉ တၢင်းႁဝ်းၶႃႈၼႆႉတႄႉ ၶဝ်ယွၼ်းႁႃႈၵေႃႉ ႁႃႈၵေႃႉၶႃႈဢေႃႈ။ သိုၵ်းၵူဝ်းၵၢင်ႉၶဝ်လၢတ်ႈဝႃႈ တေလႆႈၸတ်းႁႃပၼ် ၼႂ်းဝၼ်းထီႉ 28 ၼႆႉ ႁႂ်ႈပဵၼ်ဝၼ်းလိုၼ်းသုတ်းၼႆဢေႃႈ။ မၢင်ဝၢၼ်ႈၵေႃႈ မၵ်းတတ်းဝႆႉပၼ်ဝၼ်းမၼ်း လိူၼ်ၼႆႉသဵင်ႈ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈ။ ၵူၺ်းၵႃႈ ၼႂ်းဝၢၼ်ႈၼႆႉ ဢမ်ႇမီးၵူၼ်းၶႂ်ႈၵႂႃႇ ဢမ်ႇမီးၵူၼ်းၶႂ်ႈၵႂႃႇႁဵတ်းသိုၵ်းၵူဝ်းၵၢင်ႉ။ ၶဝ်လွၵ်ႇငိုတ်ႈဝႆႉဝႃႈ ပေႃးဢမ်ႇႁႃၵူၼ်းမႂ်ႇပၼ်ၶဝ်လႆႈၼႆ ၵူၼ်းလူင်ဝၢၼ်ႈ တေဢဝ်ပုၼ်ႈၽွၼ်းၼႆလႄႈ ဢမ်ႇမီးၽႂ်ၶႂ်ႈပဵၼ်ၵူၼ်းလူင်ဝၢၼ်ႈထႅင်ႈၶႃႈ ဝႃႈၼႆ။ တေဢဝ်ဝၢႆးပၢင်တိုၵ်း 1027 မႃးၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ၸႂ်ႉလၢႆး လၢႆၸိူဝ်ႉလၢႆပိူင်သေ တဵၵ်းဢထမ်ႇမႃႉ ၵဵပ်းသိုၵ်းတီႈၵူၼ်းၸၢဝ်းၶိူဝ်း ၸိူဝ်းၸႃႉဢၼ်ဢမ်ႇၸႂ်ႈၸၢဝ်းၶိူဝ်းၵူဝ်းၵၢင်ႉ ၼႂ်းၼႃႈလိၼ်ၶဝ်ၽွင်းငမ်းၼၼ်ႉ မႃးၶိူဝ်းယႂ်ႇသေ ထိုင်တီႈလႆႈတီႉယွပ်း ထိုင်တီႈလႆႈတီႉယွပ်းဢဝ် ၵေႃႉပဵၼ်ပေႃႈမႄႈလုၵ်ႈဢွၼ်ႇ ၸိူဝ်းဢၼ်ပၢႆႈဢွၵ်ႇဝၢၼ်ႈၼႆႉဝႆႉ တႃႇႁႂ်ႈလုၵ်ႈလၢင်းၶဝ်မႃးပုတ်ႈတႅၼ်းတၢင်ဢဝ်ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 24 7 လိူၼ် ပီ 2026။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင် ပဵၼ်ၸိူင်ႉၼႆ ပိူၼ်ႈဢဝ်ႁဝ်း ဢၼ်ပိူၼ်ႈဝႃႈ ၼၢမ်ယွၵ်ႇတွင်ႈဢဝ်ၼၢမ်ဝူင်ႇ ဢၼ်ၼႆႉပိူၼ်ႈႁဵတ်းၸိူင်ႉၼၼ်ၶဝ် ၼႂ်းဝၼ်းၼိုင်ႈမိူဝ်ႈၼႆႉ။ ၵမ်းၼႆႉ မိူင်းတႆးပွတ်းႁွင်ႇ သင်ဝႃႈ RCSS ႁဝ်းၶႃႈ ဢမ်ႇလႆႈထွႆလူင်းမႃး ပေႃးၼႆၸိုင် ၵဝ်ၶႃႈယုမ်ႇယမ်ဝႃႈ သိုၵ်း RCSS ႁဝ်း ပဵၼ်ဢၼ်တပ်ႉၼိုင်ႈ ၼႂ်းမိူင်းတႆးႁဝ်းၶႃႈၼႃႇ။ ၵူၺ်းၵႃႈ သမ်ႉမီးၸုမ်းဢၢႆႈၶဵဝ် မႅင်းမူၼ်းတွမ်ၶီႈငိူဝ်ႈၸိူဝ်းၼၼ်ႉ ပႂ်ႉတွမ်ၶီႈ ပႂ်ႉတွမ်တႃတိၼ်ယူႇတိၵ်းတိၵ်းလႄႈ ဢမ်ႇၸၢင်ႈႁဵတ်းႁိုဝ်။ ထိုင်မႃးယၢမ်းမိူဝ်ႈလဵဝ်ၼႆႉ ၶဝ်ဢမ်ႇပၼ်ႁႂ်ႈၵူၼ်းမိူင်းလႆႈၵတ်းယဵၼ်၊ ၶဝ်ဢမ်ႇပၼ်ႁႂ်ႈၵူၼ်းမိူင်းလႆႈမီးသုၼ်ႇလၢတ်ႈ လွင်ႈတၢင်းဢၼ်ၸိုဝ်ႈသႂ် လႄႈ လွင်ႈဢၼ်မၢၼ်ႇမႅၼ်ႈၸႃႉၵႂႃႇၸိူဝ်းၼႆႉ။ ၶၼၢတ်ႈတူဝ်ၶဝ် ၸိုဝ်ႈၶဝ်တႄႉမီး တူဝ်ၶဝ်သမ်ႉဢမ်ႇမီးၸႃႉၵႂႃႇၸိူဝ်းၼႆႉၵေႃႈ ပိူၼ်ႈထၢင်ႇႁၢင်ႈႁဵတ်းလႄႈ လွတ်ႈလွတ်ႈလႅဝ်းလႅဝ်းၶဝ်ၼႃႇ ပိူၼ်ႈထၢင်ႇႁၢင်ႈႁဵတ်းၶႃႈ။ ဢၼ်ၼႆႉပိူၼ်ႈၼႄပၼ်ပုင်ႇၽၢင်ႁၢင်ႈဝႃႈ ပေႃးပဵၼ်တပ်ႉသိုၵ်းလူဝ်ႇႁဵတ်းၼႆဢိူဝ်ႈၼႆ။ SSPP ၼႆႉ သမ်ႉလူဝ်ႇလႆႈဝႃႈ ႁဝ်းပဵၼ်သိုၵ်းၼႆႉ ႁဝ်းလူဝ်ႇလႆႈပႂ်ႉႁပ်ႉထွမ်ႇၶေႃႈၸီႉသင်ႇၽၢႆႇၼိူဝ်ဢိူဝ်ႈၼႆ။ ၵူၼ်းမိူင်းၼၼ်ႉ မၼ်းၸၢင်ႈၵႂႃႇတၢင်းလႂ်ၶႃႈ၊ မၼ်းတိုၵ်းယဝ်ႉၶႃႈၼႃႇၼေႃႈ။ သင်ဝႃႈႁိုဝ် ယွၼ်ႉပိူဝ်ႈပိူင်ပဵၼ်ၸိူဝ်းၼႆႉသေ ၵၢၼ်တီႈႁဝ်းၶႃႈ ပဵၼ်ၵူၼ်းလူင်ၼိုင်ႈၵေႃႉ ပဵၼ်ၵူၼ်းဢၼ်မီးဢေႃးၸႃႇဝႃႇတ ၵၢၼ်ၸိူဝ်ႉၸၢတ်ႈၼိုင်ႈၵေႃႉ လီလႄႈႁႂ်ႈမၼ်းပဵၼ် ၸွမ်းၼင်ႇငဝ်းလၢႆးဢၼ်ၶပ်ႉၶၼ်လႄႈ ပိူင်ဝႆႉတီႈဢၼ်သူတႅမ်ႈတၢင်ႇဝႆႉၼၼ်ႉယူႇၶႃႈၼႆ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၶႃႈယၢမ်ႈပွတ်းပွတ်းဢွၼ်ႇၼႆသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈၸိူင်ႉၼႆၵူၺ်းၶႃႈ။ ယိၼ်းၸူမ်းလႄႈမႂ်ႇသုင်ၵူႈၵေႃႉၶႃႈ။